မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉ သႅင်ႇလၢၼ်ႉၶႄႇ တီႈဢၼ်ဝႃႈ ႁပ်ႉငိုၼ်းၶႄႇ ဢမ်ႇႁပ်ႉငိုၼ်းထႆးၼႆၼၼ်ႉၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ၵမ်းႁဝ်းၶႃႈမႃးႁပ်ႉထွမ်ႇတူၺ်း။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင် တၢင်းပွတ်းတွၼ်ႈႁူၺ်ႈၶႂၢင်ၶႃႈ ၵေႃႈလႆႈလၢတ်ႈတီႈ ၽူႈသိုဝ်ႇၶၢဝ်ႇၶဝ်ၶႃႈၼေႃႈ ဝၢႆးလင်သေ မီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈဝႃႈ မီးသႅင်ႇလၢၼ်ႉၶႄႇ တၢင်းပွတ်းတွၼ်ႈႁူၺ်ႈၶႂၢင်ၼၼ်ႉ ပၢၵ်ႈပႅတ်ႈလွင်ႈႁပ်ႉငိုၼ်းထႆး ဢမ်ႇႁပ်ႉငိုၼ်းထႆး ၵူၺ်းၵႃႈဝႃႈ ႁပ်ႉငိုၼ်းၶႄႇ ဢၼ်ဝႃႈၼၼ်ႉၼႆ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ဢမ်ႇတွၼ်ႉယၢမ်ႈမီး ၵူၼ်းဝၢၼ်ႈၵူၼ်းမိူင်းၶဝ် မႃးတိူင်ႇလၢတ်ႈၵဵဝ်ႇလူၺ်ႈလွင်ႈၼႆႉၼႆၶႃႈ။ ပေႃးယဝ်ႉၵေႃႈ ဢမ်ႇဝူၼ်ႉဝႃႈတေမီးလၢၼ်ႉ ဢၼ်ဢမ်ႇႁပ်ႉငိုၼ်းထႆး ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၼႂ်းဝၼ်းထီႉ 4 ၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇ ၵူတ်ႇထတ်းတူၺ်းတီႈသွႆး ပၶျႃးရၢတ်ႉ ဘမ်ၽဵၼ်ၼႆၶႃႈ။ ၵေႃႈဢမ်ႇႁူပ်ႉထူပ်းႁၼ်လွင်ႈဢၼ်ၽိတ်းပၵတိ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ။ သိုပ်ႇၼႆႉၵႂႃႇတႄႉၵေႃႈ တေမီးလွင်ႈၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပေႃးယဝ်ႉၵေႃႈ တေဢဝ်သတိၵ်ႉၵိူဝ်ႇၼႆႉၶႃႈ မႃးတိတ်းၸပ်းတီႈၼႃႈသႅင်ႇၼႃႈလၢၼ်ႉၶႃႈ ပိူဝ်ႈတႃႇႁပ်ႉႁွင်းဝႃႈသႅင်ႇလၢၼ်ႉ ႁပ်ႉငိုၼ်းဝၢတ်ႇၼၼ်ႉၼႃႇၼေႃႈ။ ပိူဝ်ႈတႃႇႁပ်ႉႁွင်းဝႃႈသႅင်ႇလၢၼ်ႉဢၼ်ၼႆႉ ႁပ်ႉငိုၼ်းဝၢတ်ႇလႄႈ ပဵၼ်ၵၢၼ်ယိုၼ်ယၼ်ဝႃႈ လႆႈၽၢၼ်ႇလွင်ႈၵူတ်ႇထတ်းတီႈႁွင်ႈၵၢၼ်ၾၢႆႇၽူႈမီးပုၼ်ႈၽွၼ်းၶဝ်ယဝ်ႉ လႄႈ တေသူင်ႇၽိုၼ်လိၵ်ႈၽိုၼ်လၢႆးၼႆႉ ႁွင်ႉၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၸဝ်ႈသႅင်ႇၸဝ်ႈလၢၼ်ႉၶဝ်ၼၼ်ႉ မႃးတွင်ႈမႃးထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈ မႃးတွင်ႈထၢမ်ႁေ ပေႃးယဝ်ႉၵေႃႈ ႁႂ်ႈၶဝ်မႃးပိုတ်ႇဢူၵ်းပိုတ်ႇၸႂ်ၼၼ်ႉၶႃႈၼႃႇၼေႃႈ။ မႃးလၢတ်ႈဝႃႈ ႁဵတ်းသင်လႄႈပဵၼ်ၵႂႃႇၸိူင်ႉၼႆ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၼႆၵေႃႈ ပေႃးဝႃႈမီးလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈၵႂႃႇထႅင်ႈၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ เรื่องเล่าเช้านี้ ၼႆၶႃႈၼေႃႈ တၢင်ႇဝႆႉၼႆဢေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၸွမ်းသႅင်ႇၸွမ်းလၢၼ်ႉၵေႃႈ ၸွမ်းပၢႆႉၸွမ်းႁၢင်ႈၼႆႉ ပဵၼ်တူဝ်လိၵ်ႈၶႄႇႁၢင်ႈႁဵတ်းၸိူင်ႉၼႆဝႆႉၶႃႈၼေႃႈ။ ၶႃႈ ၵမ်းၼႆႉတႄႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ယဝ်ႉၼေႃႈ။ ပီႈပီႈၼွင်ႉၼွင်ႉႁဝ်း ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ တွင်ႈတၵ်ႉၵၼ်မႃးလႆႈၼႆဢေႃႈ။ ဢၼ်ၼၼ်ႉယဝ်ႉ မၼ်းၼႄလႆႈဝႃႈ ၶႄႇတေဢူမ်ဢိူၼ်မိူင်းထႆးဝၼ်းတၢင်းၼႃႈၼၼ်ႉယဝ်ႉၼႆၼေႃႈ။ ဢၼ်ၼႆႉ ပီႈႁဝ်းၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈသႅင်ႇလၢၼ်ႉတီႈဝႃႈ ႁပ်ႉငိုၼ်းၶႄႇၵူၺ်း ဢမ်ႇႁပ်ႉငိုၼ်းထႆးၼႆၼေႃႈ။ မႃးထႅင်ႈၶႃႈ လီၵူဝ်ၵႄႈၶႃႈၼေႃႈ လူမ်းၼၼ်ႉၼႆၶႃႈဝႃႈ မႅၼ်ႈယဝ်ႉၶႃႈ လီၵူဝ်တႄႉၶႃႈ။ မႃးထႅင်ႈၶႃႈ ထိုင်မိူဝ်ႈပဵၼ်လွင်ႈၽူင်ႉတႅၵ်ႇယဝ်ႉ ၵူၼ်းဝၢၼ်ႈၵမ်ႈၽွင်ႈ ၸင်ႇႁူႉဝႃႈ တီႈၼႆႈပဵၼ်ဢွင်ႈတီႈၵဵပ်းဝႆႉမၢၵ်ႇမိုဝ်းၸိုၼ်းယၢမ်းယဝ်ႉဢေႃႈ ဝႃႈၼၼ်ၶႃႈၼေႃႈ။ ၼၼ်ႉယဝ်ႉၶႃႈၼေႃႈ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၼႆ ပဵၼ်လွင်ႈတီႈဢၼ်ၸႂ်ဢမ်ႇလီၸွမ်းတႄႉတႄႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ၶႄႇၼႆႉ ယူႇတီႈလႂ်ၵေႃႈ သုၵ်ႉသၵ်ႉတီႈၼၼ်ႈၶႃႈၼေႃႈ ဝႃႈ။ ဢေႃႈၶႃႈ မႃးထႅင်ႈၶႃႈ ဢမ်ႇဝူၼ်ႉသေဢိတ်းၶႃႈႁႃႉၼေႃႈ ဝၼ်းလဵဝ်ၵိၼ်ယႃၼမ်ပေႃးတၢၼ်ႇၼၼ်ႉၼႆၶႃႈဝႃႈ။ မၼ်းပွင်ႇဝႃႈ ၵိၼ် မိူၼ်ၸိူင်ႉဝႃႈ မိူဝ်ႈတႄႇတႄႉၵေႃႈ ၵိၼ် 1 မဵတ်ႉ ႁဵတ်းၼႆၼႆႉၼႃႇ။ ယဝ်ႉၵေႃႈ ၶၢဝ်းယၢမ်းသိုပ်ႇမႃးၵေႃႈ ပေႃးဝႃႈၵိၼ် 1 မဵတ်ႉၼႆႉ မၼ်းတိုဝ်ႉႁၢင်ႈၼႆ မၼ်းလႆႈၵိၼ် တိူဝ်းၼမ်မႃး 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 ႁဵတ်းၼႆတိၵ်းတိၵ်းၼႆဝႃႈၼႆ။ မၼ်းၼၢင်းၵေႃႈ ယၢမ်ႈမိူၼ်ၸိူင်ႉၼင်ႇဝႃႈ တိုတ်းယႃ ဢမ်ႇၵိၼ်ယႃဝႃႈႁၢင်ႈဝႆႉၼႆ။ ၵူၺ်းၵႃႈဝႃႈ ပေႃးဝႃႈဢမ်ႇၵိၼ်ယႃၼႆၵေႃႈ တွင်ႉမၼ်းၼၢင်းၵေႃႈ ဢမ်ႇလီယူႇ မၼ်းၽၢႆႇႁင်းၵူၺ်းယဝ်ႉၼၼ်ႉၼႃႇၼေႃႈ။ ပွင်ႇဝႃႈ လႆႈပိုင်ႈဢိင်ယႃ ပေႃးဝႃႈဢမ်ႇၵိၼ်ယႃၵေႃႈ တွင်ႉၼႆႉဢမ်ႇၵႂႃႇယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈႁဝ်းၶႃႈ ဢမ်ႇႁၼ်တွင်ႈတၵ်ႉမႃးႁိုင်ဝႃႈၶႃႈၼေႃႈ။ မိူဝ်ႈၼႆႉလႄႈ ႁၼ်တွင်ႈတၵ်ႉမႃး တႅမ်ႈမႃးဝႃႈ ၸွင်ႇၵူဝ်ၺႃးႁိုဝ်ဝႃႈ ဢၼ်ၼႆႉ ၶႂ်ႈမၢႆထိုင်ၸိူင်ႉႁိုဝ်ၵေႃႈဢမ်ႇႁူႉၶႃႈ။ ပၼ်တၢင်းႁၼ်ထိုင်မႃးတီႈ လုၵ်ႈၸၢႆးၶိုင်ဢဝ်မႄႈပဵၼ်မေး လွမ်ၶျွင်းတူၺ်းမိူဝ်ႈမႄႈၶဝ်ႈႁွင်ႈၼမ်ႉၼႆၶႃႈဝႃႈၼေႃႈ။ ဢၼ်ၶၢဝ်ႇငၢဝ်းဢၼ်ၼႆႉ မၼ်းမီးလွင်ႈၶိုပ်ႈၼႃႈဢွၵ်ႇမႃး မိူဝ်ႈလဵဝ် ၵေႃႉပဵၼ်လုၵ်ႈၸၢႆးၼၼ်ႉ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးႁေ ၵေႃႉပဵၼ်မႄႈ ၵႂႃႇတိူင်ႇလၢတ်ႈတီႈၶုၼ်ၵၢၼ်းၸွမ်ၽလင်းၶႃႈၼေႃႈ။ သိုပ်ႇၼၼ်ႉၼႆႉ ပိူၼ်ႈၵေႃႈလူင်းပိုၼ်ႉတီႈႁေ လိုၼ်းသုတ်းၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈၼႆႉတႄႉၵေႃႈ မၼ်းၵေႃႈ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈၸၢႆးၶဝ်ၼၼ်ႉ မၼ်းၵဵဝ်ႇၶွင်ႈၸွမ်းယႃႈမဝ်းၵမ်ၼၼ်ႉၼႃႇၼေႃႈ။ ပေႃးဝႃႈၵိၼ်ယႃႈမဝ်းၵမ်ၵႂႃႇၼမ်ဝႃႈႁင်ဝႃႈ ႁဵတ်းၸိူင်ႉၼႆ ထိုင်တီႈပေႃးဢမ်ႇႁူႉဝႃႈ ၸဝ်ႈၵဝ်ႇဝူၼ်ႉဝႃႈႁဵတ်းဢီႈသင်ၵႂႃႇၼႆ သမ်ႉပေႃးဢမ်ႇႁူႉယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ၺႃးၺွပ်းၵႂႃႇယဝ်ႉၼႆယဝ်ႉၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ဢေႃႈၶႃႈ။ မႃးထႅင်ႈၶႃႈ ၵိၼ်ၽၵ်းၼွႆးၵႅင်ၶႃႈ ဢေႃႈ ပီႈၸၢႆးမႄႈႁွမ် ဢူဝ်းႁူဝ်း ဝၢၼ်ၶႃႈဢေႃႈၼၼ်ႉ။ ၽၵ်းၼွႆးၼႆႉၶႃႈ ၼႆႉၵေႃႈ ၸိူၵ်ႈၵိၼ်ၼႃႇၶႃႈၼႃႇ။ ၽၵ်းၼွႆးၵႅင် ယဝ်ႉၵေႃႈ ၽၵ်းၼွႆးဢႅပ်း ၸိူင်ႉၼႆ ၽၵ်းၼွႆးဢႅပ်းၵေႃႈ ဝၢၼ်ၵႄႈၶႃႈၼေႃႈ။ မႃးထႅင်ႈၶႃႈ ၶႄႇၶဝ်ၼႆႉ ၶိုင် ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ် တီႈမိူင်းထႆးၵေႃႈ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၶႄႇၼႆႉ မႃးႁႅင်းတႄႉတႄႉၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ဢမ်ႇသူႈငိၼ်းၵႃႈႁိုဝ် ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်တႄႉၵေႃႈ ၸိူင်ႉၼင်ႇၶၢဝ်ႇငၢဝ်းတီႈဢၼ်ႁဝ်းၶႃႈၵႆႉႁၼ် ၵႆႉငိၼ်းယူႇၼႃႇၶႃႈ။ ဢၼ်ၸႃးၽႅၼ်ႉၼႆႉၵေႃႈ ၵမ်းၵမ်းလႆႈႁၼ်ပိူၼ်ႈထူပ်းၺႃးဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ပိူၼ်ႈၵူတ်ႇထတ်းႁဝ်းႁႅင်းႁႅင်းၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉ မၢင်ၸိူဝ်းၵေႃႈဝႃႈ မၼ်းလႅပ်ႈတေၵဵဝ်ႇၶွင်ႈပႃးၸွမ်းလွင်ႈၸိူဝ်းၼႆႉၵေႃႈ ပဵၼ်လႆႈၼႆဝႃႈ။ ဢေႃႈ ၸႂ်ႈဝႃႈ ဢၼ်မိူၼ်ၸိူင်ႉလွင်ႈဝတ်းလွင်ႈဝႂ်ႁင် ႁဵတ်းၸိူင်ႉၼႆၼႆႉၶႃႈၼႃႇ။ ပိူၼ်ႈၵေႃႈထတ်းႁႅင်းၼၼ်ႉၼႃႇၼေႃႈ မိူဝ်ႈလဵဝ်ၼႆႉၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တီႈႁပ်ႉထွမ်ႇပၼ်ႁႅင်း။ မႃးထႅင်ႈၶႃႈ ႁၼ်ပီႈၼွင်ႉၼႂ်းပိုၼ်ႉတီႈ ႁွင်ႉႁွင်ႉႁႆႈႁႆႈ ၼမ်ႉတႃပေႃးတူၵ်းၸွမ်း လီဢဵတ်းလူၼႃႇၶႃႈၼႆ။ မႅၼ်ႈယဝ်ႉၶႃႈ ဢဵတ်းလူၼႃႇၶႃႈ။ ၶႃႈလႆႈႁၼ်ထိုင်ဝႃႈ လွင်ႈတၢင်းဢၼ်ပဵၼ်ဝႆႉယူႇတီႈဝဵင်းၼမ်ႉၶမ်းၼႆႉၶႃႈၼႃႇ မၼ်း ၶၢဝ်ႇငၢဝ်းၶႃႈၼေႃႈ ၾၢႆႇၶၢဝ်ႇၼႆႉ ႁၼ်ထိုင်ဝႃႈမၼ်းၵိုင်ႇလီ ၵႆႉၵႆႉဢွၵ်ႇ ၵႆႉၵႆႉဢွၵ်ႇ ႁဵတ်းၸိူင်ႉၼႆၼေႃႈ ဝႃႈမိူဝ်ႈလဵဝ်ၼႆႉ ပဵၼ်ႁိုဝ်ၽွင်ႈ ပဵၼ်ႁိုဝ်ၽွင်ႈ ႁဵတ်းၸိူင်ႉၼႆ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းတေယဵၼ်ၵႂႃႇ ႁဵတ်းၼႆၼေႃႈ ဝႃႈ ၵူၼ်းဝၢၼ်ႈၼႆႉ လႆႈႁပ်ႉလွင်ႈတၢင်းၸွႆႈၸိူင်ႉႁိုဝ် ယဝ်ႉၵေႃႈ မီးၽူႈလႂ်ၽႂ်ၶဝ်ႈၸွႆႈၽွင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၵႆႉၵႆႉ မိူၼ်ၸိူင်ႉဝႃႈ လၢတ်ႈလွင်ႈမၼ်းဝႆႉယူႇတႃႇသေႇၼႃႇ ႁႂ်ႈမၼ်းတေဢမ်ႇယဵၼ်ၵႂႃႇၼၼ်ႉၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းတုမ်ႉယွၼ်ႈႁႅင်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ၵူၼ်းငိူဝ်ႈၵူၺ်း ဢမ်ႇႁူႉ မႅဝ်းဢမ်ႇၶႆႈ ၸွင်ႇၵိၼ်ၵူၼ်း။ ၵၼ်ႇတေႃး ပီႈႁဝ်းၶႂ်ႈဝႃႈႁင်ၵေႃႈ ဝႃႈၶႃႈႁဝ်း ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ၾႆးမႆႈႁူင်းလုသဝ်း ႁၢဝ်ႈႁႅင်း မီးၵူၼ်းလူႉသဵင်ႈ 20 ပၢႆၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးၶၢဝ်ႇထႅင်ႈလၢႆႁူဝ်ယူႇ ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပဵၼ်ၼႂ်းမိူင်းထႆးလႄႈ ဢမ်ႇႁပ်ႉငိုၼ်းၶႄႇၼႆႉ ပူၼ်ႉပႅၼ်ယဝ်ႉဢိူဝ်ႈဝႃႈ။ ၼၼ်ႉယဝ်ႉၶႃႈ ၵူၼ်းမိူင်းၼႆႉ ပိူၼ်ႈၵေႃႈဢမ်ႇႁၢၼ်ႉၸႂ်တႄႉတႄႉၼၼ်ႉၶႃႈၼႃႇ။ ပိူၼ်ႈၵေႃႈတုၵ်းယွၼ်းႁႂ်ႈၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းႁဵတ်းၸိူင်ႉၼႆၶႃႈ။ လႄႈမိူဝ်ႈဝႃးၼႆႉၵေႃႈ ပိူၼ်ႈၵေႃႈၶဝ်ႈထတ်းဢႃႉ ႁေလႄႈ ၸိူင်ႉႁဝ်းထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ ပိူၼ်ႈၵေႃႈတေသိုပ်ႇထတ်းၵႂႃႇထႅင်ႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁဵတ်းၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢႃႇယု 70 ပီၼႆႉ တိုၵ်ႉမီးႁႅင်းယူႇၼေႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈမုၼ်ၸဝ်ႈၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ တၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ တႆးတူၵ်းတႅမ်ႇၼႆႉယဝ်ႉ ဢမ်ႇဢၢႆပိူၼ်ႈႁႃႉဝႃႈ။ ဢေႃႈ ၵၼ်ႇတေႃးၶႃႈ ပီႈႁဝ်းၶႃႈတႅမ်ႈဝႃႈ တႆးတူၵ်းတႅမ်ႇၼႆႉယဝ်ႉ ဢမ်ႇဢၢႆပိူၼ်ႈႁႃႉဝႃႈ။ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢေႃႈ ၶႃႈဝူၼ်ႉဝႃႈ ဢၼ်တႄႉမၼ်း တႆးႁဝ်းၶႃႈၼႆႉ ၵူၼ်းၵတ်ႉၵူၼ်းၶႅၼ်ႇၵေႃႈၼမ်ၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ်လွင်ႈပၢႆးႁႃၵိၼ်လဵင်ႉတွင်ႉ ပၢႆးပိင်ႇၺႃႇ ပၢႆးႁၢင်ႈသဵမ်ႇဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢၼ်လူဝ်ႇၼႃႇတႄႉၵေႃႈ လွင်ႈတီႈဢၼ်မေႃဢွမ်လွမ်ၽွမ်ႉၵၼ် လွင်ႈမေႃတိုတ်ႉတၢႆးၵၼ်ၼႆၶႃႈၼေႃႈ။ ႁဝ်းဢမ်ႇဢွမ်လွမ်ၽွမ်ႉၵၼ် ႁဝ်းဢမ်ႇတိုတ်ႉတၢႆးၵၼ်ၵေႃႈ ယႃႇပေယႃႉၵၼ် ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ မၢင်ၵေႃႉ မၢင်ၵူၼ်း မၢင်တီႈ မၢင်တၢင်းၼႆႉၶႃႈၼႃႇ။ ပေႃးဝႃႈႁၼ်ၵေႃႉၼိုင်ႈလႆႈလီလႆႈပဵၼ်ဢိတ်းၼိုင်ႈၼႆၵေႃႈ ႁႃလၢႆးယႃႉ ယႃႉၵၼ်ၶိုၼ်း ယႃႉၵၼ်ၶိုၼ်းၼႆ ဢၼ်ၼႆႉလီၵူဝ်ၼႃႇၶႃႈၼႃႇ။ ပေႃးဝႃႈၵုမ်ႇယႃႉၵၼ်ၵႂႃႇယႃႉၵၼ်မႃး ယႃႉၵၼ်ၵႂႃႇယႃႉၵၼ်မႃးၼႆ မၼ်းၵေႃႈတေႁဵတ်းႁႂ်ႈမိူၼ်ၸိူင်ႉဝႃႈ ပၼ်ႇၵႂႃႇပၼ်ႇမႃး ပၼ်ႇမႃးပၼ်ႇၵႂႃႇၼႆ မၼ်းၵေႃႈဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ ႁႂ်ႈပွၵ်ႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ပေႃးဝႃႈၽွမ်ႉၵၼ်လႄႈၵေႃႈ ၽွမ်ႉၵၼ်ယိင်ႈၶႅၼ်းလီ ႁၵ်ႉပႅင်းၵၼ် ၸွႆႈထႅမ်ၵၼ် ၵမ်ႉထႅမ်ၵၼ် တိုတ်ႉတၢႆၵၼ်လႆႈၵေႃႈ ယိင်ႈၶႅၼ်းလီၼေႃႈ။ ပေႃးဝႃႈဢမ်ႇႁၵ်ႉၵၼ် ဢမ်ႇၵမ်ႉထႅမ်ၵၼ် ဢမ်ႇတိုတ်ႉတၢႆၵၼ်လႄႈၵေႃႈ ယႃႇပေယႃႉၵၼ်ၼႆၼၼ်ႉၼေႃႈ။ ၸင်ႇဝႃႈၼၼ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶၢမ်ႈၼႃႈၶၢမ်ႈတႃမိူင်းထႆးၵူၺ်းဝႃႈ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈဢၼ် လွင်ႈၸႂ်ႉငိုၼ်းၶႄႇၶႃႈၼေႃႈ။ ဢေႃႈ ၼၼ်ႉဢေႃႈၶႃႈ။ မႃးထႅင်ႈၶႃႈ ၶႄႇၼႆႉယူႇတီႈလႂ်ၵေႃႈ ၶႂ်ႈဢုပ်ႉမိူင်းပိူၼ်ႈဝႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႃးထႅင်ႈၶႃႈၼေႃႈ ႁူင်းႁဵတ်းမၢၵ်ႇမိုဝ်ႉၸိုၼ်းယၢမ်း ဢမ်ႇလီဝႆႉၵၢင်ဝၢၼ်ႈၵၢင်ဝဵင်းၶႃႈ မၼ်းၽိတ်းမၢႆမီႈၸိုင်ႈမိူင်း။ မႅၼ်ႈယဝ်ႉၶႃႈ ၽိတ်းမၢႆမီႈၸိုင်ႈမိူင်းၼႆၶႃႈၼေႃႈ မၼ်းဢမ်ႇလီဝႆႉႁႂ်ႈဢိတ်းၼႆၶႃႈၼႃႇ။ မႃးထႅင်ႈၶႃႈ ၾႃႉၽႃႇၵူၼ်းဢၼ်ဝႃႈၼၼ်ႉ ထုင်းၵႂၢမ်းႁဝ်းမီးဝႆႉဝႃႈ ၵူၼ်းမီးဝူတ်ႈဝၼ်းလင်ၵူၺ်း တေၺႃးၾႃႉၽႃႇဝႃႈ။ ဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ပေႃးဝႃႈမႃးတူၺ်းမိူင်းႁဝ်းၼႆႉ ဢမ်ႇပေႃးသူႈလႆႈငိၼ်းၵႃႈႁိုဝ်ၼေႃႈ ၸွင်ႇပီႈၼွင်ႉႁဝ်းၶႃႈဝႃႈၼၼ်ၶႃႈ။ ဢမ်ႇၼၼ်ၵေႃႈ မၼ်းပဵၼ်ယူႇၵူၺ်းၼႃႇဝႃႈ ဢမ်ႇပဵၼ်ၶၢဝ်ႇ ဢမ်ႇဢွၵ်ႇၶၢဝ်ႇၵူၺ်းႁိုဝ်ၵေႃႈ ဢမ်ႇႁူႉၼေႃႈ။ ဢေႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႂ်ႈၽိူမ်ႉထႅမ်ၶေႃႈမုၼ်း ဢမ်ႇၼၼ်ၵေႃႈ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၼေႃႈ ၵေႃႈတွင်ႈထၢမ်ၽိူမ်ႉထႅမ်ၶေႃႈမုၼ်း တွင်ႈထၢမ်မႃးလႆႈၼႆၶႃႈ။ တူမ်ႈႁႆ မႃႇလႃႇၶႃႈ။ ဢေႃႈ ဝၼ်း ဢေႃႈ တူမ်ႈႁႆဢႃႈ တူမ်ႈႁွႆၶႃႈ။ ပေႃးဢၢၼ်ႇၽိတ်းၶႂၢင်ႉပၼ်ဢိတ်းၼိုင်ႈၶႃႈ။ ဢလူဝ်း ဝၢၼ်ပႄႇၸႂ်ၶႃႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ သူၼ်ၸႂ်လွင်ႈတၢင်းၵိၼ်ၼႃႇၶႃႈၼေႃႈ။ ႁဵတ်းၵိၼ်ၶဝ်ႈၽၵ်းၶၢင်ႈၵူၺ်း ႁဵတ်းၸိူင်ႉၼႆဢႃႈ။ မိူဝ်ႈၼႆႉႁဵတ်းၵိၼ် မိူဝ်ႈၼႆႉၶႃႈႁဵတ်းၼိူဝ်ႉၶူဝ်ႈ ၼိူဝ်ႉၶူဝ်ႈ ယဝ်ႉၵေႃႈႁဵတ်းမၢၵ်ႇသၢင်းၽေႃး တမ်ႁင်းၵူၺ်း။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ဢေႃႈ ပီႈႁဝ်းၶႃႈတႅမ်ႈမႃး ၵၢင်ၸႂ်ၵူၼ်းမိူင်းၼမ်ႉၶမ်းတႄႉ ဢမ်ႇၵျိူၵ်ႈဢမ်ႇလူဝ်ႇ မႃးၸဵမ်မိူဝ်ႈလႂ်ယဝ်ႉၶႃႈ။ ဢမ်ႇၵႃး TNLA ၵူၺ်းၶႃႈ ပႃးတင်းမိူဝ်ႈ SSPP ယူႇၵေႃႈ ဢမ်ႇလူဝ်ႇဢမ်ႇၵျိူၵ်ႈၶႃႈ။ TNLA လႄႈ SSPP ဢမ်ႇပိူင်ႈသင်ၵၼ်ၶႃႈ။ မိူဝ်ႈၵူၼ်းမိူင်းပေႉၵိၼ်တဵၵ်းတဵင်ၵူၼ်းမိူင်း ဢမ်ႇထွမ်ႇၵၢင်ၸႂ်ၵူၼ်းမိူင်း ၵူၼ်းၶဝ်ၸိူဝ်းမႃးယူႇၼႂ်းပိုၼ်ႉတီႈၼၼ်ႉ ၵႆႉလၵ်ႉသူႇယႃႈ ႁဵတ်းၵၢၼ်မၢၵ်ႈမီးသုၼ်ႇတူဝ်ၵမ်ႈၼမ်။ ၵူၺ်းၵႃႈ ၵူၼ်းမိူင်းဢမ်ႇႁတ်းလၢတ်ႈဢီႈသင် လိူဝ်သေဝႃႈ ဢိမ်ႇၸၢၼ်ႈသေ ဢမ်ႇၶႂ်ႈၵပ်းၵၢႆႇသင်ၶႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈၼေႃႈ တီႈတႅမ်ႈပၼ်တၢင်းႁၼ်ထိုင်မႃးၼႆၶႃႈဢေႃႈ။ ၵေႃႈယုမ်ႇယမ်ဝႃႈ ပေႃးၽူႈယႂ်ႇၵူၼ်းလူင်ၶႃႈၼေႃႈ လႆႈႁပ်ႉလႆႈႁူႉယဝ်ႉၼႆၸိုင် ၶႅၼ်းတေႃႈ ၸွႆႈထတ်းပၼ်ဢိတ်းၼိုင်ႈၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈပဵၼ်သဵင်ၵၢင်ၸႂ်ၵူၼ်းမိူင်း ႁဵတ်းၸိူင်ႉၼႆၼေႃႈ။ ၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ဢမ်ႇလီယုမ်ႇယဝ်ႉဝႃႈ TNLA ၶဝ်ဝႃႈ။ ဢေႃႈၶႃႈ မႆႈၸႂ်လွင်ႈႁူမ်ႇလူမ်ႈၼႆၼေႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇ။ ဢၼ်တီႈၶႃႈဢဝ်မႃးလၢတ်ႈ ဢၼ်ပွင်ႇၵႂၢမ်းၼႆႉၶႃႈၼႃႇ မၼ်းပဵၼ်ၽူႈႁူႉ ၽူႈၶူၼ်ႉၶႂႃႉ ၾၢႆႇထတ်းသၢင်ၼွၵ်ႈမိူင်းၶဝ် ပိူၼ်ႈလၢတ်ႈႁဵတ်းၸိူင်ႉၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် ပေႃးတေလႆႈႁပ်ႉထွမ်ႇ လၢႆပႃႈလၢႆၾၢႆႇၼၼ်ႉၶႃႈၼႃႇၼေႃႈ ၵေႃႈဢဝ်မႃးပိူင်ႇၼႄ ႁဵတ်းၸိူင်ႉၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သတိ ဝီႇရိယ ပိင်ႇၺႃႇ ဢၼ်ဝႃႈၼႆႉ လမ်ႇလွင်ႈၼႃႇၶႃႈၼေႃႈ။ ဢမ်ႇဝႃႈႁဝ်းၶႃႈ တေႁဵတ်းတေသၢင်ႈဢီႈသင်ၵေႃႈယဝ်ႉ ပေႃးဝႃႈမၼ်းၶၢတ်ႇသတိၼႆၸိုင် မၼ်းၵေႃႈၸၢင်ႈႁူပ်ႉထူပ်းၺႃး ၽွၼ်းတုမ်ႉယွၼ်ႈဢၼ်ၸွမ်းမႃးၼႆၶႃႈ။ ၵွပ်ႈၼၼ်လႄႈ ဢၼ်ၶႃႈသႂ်ႇမွၵ်ႇႁွမ်တႄႉၵေႃႈ တိုၵ်းသူၼ်းတေႃႇသေဝႃႈ ယႃႇပေဢဝ်တေႃးသၼမ်ၼႃႇ ယႃႇပေၸႂ်ပိတ်းၸႂ်ပွတ်းဝႃႈ ႁဝ်းဝႃႈႁဵတ်းၸိူင်ႉၼႆၼေႃႈ။ ၵၢၼ်တီႈႁဝ်းၶႃႈဢဝ်သတိ ဝီႇရိယ ပိင်ႇၺႃႇ ၵႂၢမ်းဢၼ်ၼႆႉပဵၼ်ၵႂၢမ်းဢၼ်ပူႇမွၼ်ႇၼၢႆးယႃႁဝ်း လၢတ်ႈဝႆႉႁဵတ်းၼႆၼေႃႈ ဢဝ်မႃးၸႂ်ႉတိုဝ်း မၼ်းၵေႃႈမီးၽွၼ်းပၢင်ၽွၼ်းလီတႄႉ ၼင်ႇဝႃႈၼၼ်ယဝ်ႉ။ ပီႈၼွင်ႉႁဝ်းၶဝ် တွင်ႈတၵ်ႉၵၼ်မႃးလႆႈၼႆၶႃႈၼႃႇ ဢုပ်ႇဢူဝ်းၵၼ်လႆႈ သူင်ႇၶေႃႈၵႂၢမ်းမႃးၸူးၵၼ်လႆႈၼႆၶႃႈ။ ၶႃႈၼႆႉၵေႃႈ တေၶတ်းၸႂ်ဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶဝ်ၼေႃႈ ၵူႈဝၼ်း မၢင်ပွၵ်ႈၵေႃႈ 2-3 ဝၼ်းၼိုင်ႈပွၵ်ႈလႄႈ ၸိူင်ႉၼႆၶႃႈ။ ယူႇတီႈၼမ်ႉၶမ်းသေ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉႁဝ်းၶႃႈ ဝဵင်းၼမ်ႉၶမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းတႆးၶ ၶၢဝ်ႇငၢဝ်းပီႈၼွင်ႉတႆးမႃးႁႅင်းဝူင်ႈဝၢင်ႈၼႆႉ မႅၼ်ႈယဝ်ႉၶႃႈ။ ၵေႃႈမီးၶၢဝ်ႇငၢဝ်းဢၼ်လီႁေ ဢၼ်လီႁေ လေႃးလႄးၵၼ်လူင်းဝႆႉ ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈ။ သင်ၸိူဝ်ႉၼင်ႇဝႃႈ ၶေႃႈၵႂၢမ်းၶေႃႈလႂ်တွၼ်ႈလႂ် တီႈဝႃႈ မၼ်းတူၵ်းႁူင်ႈတူၵ်းႁၢႆၼႆၶႃႈၼေႃႈ ၵေႃႈယွၼ်းၼွမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။